မႂ်ႇသုင်မေႃသွၼ်လႄႈ မႂ်ႇသုင်တႆးၵေႃႉႁူမ်ႈႁိူၼ်းၶဝ်တင်းသဵင်ႈၶႃႈ။ ၸိုဝ်ႈၶႃႈႁွင်ႉ ၸၢႆးၼေႃႇၶိူဝ်း လုၵ်ႉဝၢၼ်ႈသေႃႉ မိူင်းသူႈမႃးၶႃႈ။ တၢင်တူဝ်ၸုမ်းၼေႃႇတႅၼ်းၶိူဝ်း တေမႃးသပ်းလႅင်းၼႄလွင်ႈ ၶွမ်ႇပႃႇသျိၼ်ႇ ၼႃႈၶႃႈ။ ၶွမ်ႇပႃႇသျိၼ်ႇ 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 ၶွမ်ႇပႃႇသျိၼ်ႇၼႆႉ ပေႃးဝႃႈပိၼ်ႇပၢႆတႆး မၼ်းတေပဵၼ်လွင်ႈတႅၵ်ႈၼိူင်းၵၼ်ၶႃႈၼေႃႈ။ ဢေႃႈ တီႈတၢင်းၼႃႈ ၶွမ်ႇပႃႇသျိၼ်ႇၼႆႉ ႁဝ်းတေၸၢင်ႈၸႂ်ႉ မိူၼ်ၸိူင်ႉၼင်ႇ ၶဝ်ၸိူဝ်းၼႆႉ ႁဝ်းၸၢင်ႈၸႂ်ႉတၢင်းၼႃႈ ၶွမ်ႇပႃႇသျိၼ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၶႃႈတေမႃးၼႄပၼ် ဢႅၵ်ႉသႅမ်ႇပႄႇၶႃႈ။ တေမႃးၼႄတွၼ်ႈၼႆႉတင်းၶႃႈၼေႃႈ။ မိူၼ်ၸိူင်ႉၼင်ႇၵၼ်ၼႆၶႃႈ။ ၼႆႉပဵၼ်မၢတ်ႉၶႃႈၼေႃႈ။ ၼႆႉပဵၼ် ၶွမ်ႇပႃႇသျိၼ်ႇၶႃႈ။ ၶဝ်ၸႂ်ႉတၢင်းၼႃႈ ၶွမ်ႇပႃႇသျိၼ်ႇ ၸိူင်ႉၼႆၶႃႈ။ Let's go by car, it's much cheaper. ႁဝ်းၶီႇၵႃးၵႂႃႇ မၼ်းတေၵႃႈၶၼ်ထုၵ်ႇလိူဝ်ၼမ်တႄႉတႄႉ လီဝႃႈၸိူင်ႉၼႆၶႃႈ။ မိူၼ်ၸိူင်ႉဢၼ်ၼႆႉၶႃႈ ၼႆႉပဵၼ် တွၼ်ႈၼႆႉၶႃႈၼေႃႈ။ မိူၼ်ၸိူင်ႉဢၼ် A ပေႃးၶႂ်ႈလၢတ်ႈလွင်ႈ ၵဵဝ်ႇၵပ်းလွင်ႈ A ႁမ်ႉ ၼႆၶႃႈ။ Could you speak a bit more slowly? ၼႆႉပဵၼ် ၶွမ်ႇပႃႇသျိၼ်ႇၶႃႈၼေႃႈ။ More slowly ၼႆႉ ၼႆႉပဵၼ် a bit ၶႃႈ။ ၶဝ်မႃးၸႂ်ႉတၢင်းၼႃႈ ၶွမ်ႇပႃႇသျိၼ်ႇၶႃႈ။ သူလၢတ်ႈပၼ်ၵႂၢမ်းလွႆးလိုဝ်သေၼႆႉ ဢိတ်းၼိုင်ႈ ၸင်ႇတေလႆႈ ၼႆၶႃႈ။ ယင်းပေႃးၶႂ်ႈၸႂ်ႉ a lot ၼႆၵေႃႈ Let's go by car, it's a lot cheaper ၼႆ ၸႂ်ႉလႆႈၸိူင်ႉၼႆလႄႈၶႃႈ။ A bit ၼႆၵေႃႈ မိူၼ်ၵၼ်ၶႃႈ။ သႂ်ႇၵႂႃႇ လၵ်ႉလၢႆႈၵႂႃႇတီႈၼႆႈၶႃႈ။ သႂ်ႇ a little more slowly ၼႆၵေႃႈ သူလၢတ်ႈပၼ်ၵႂၢမ်းလွႆးလိုဝ်သေၼႆႉ ဢိတ်းၼိုင်ႈ ၸင်ႇတေလႆႈ ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၵႂႃႇ more and more ၶႃႈၼေႃႈ။ ဢေႃႈ any and no, any လႄႈ no ၼႆၵေႃႈ ႁဝ်းၸႂ်ႉၸွမ်း ႁဝ်းၸႂ်ႉတၢင်းၼႃႈ ၶွမ်ႇပႃႇသျိၼ်ႇ ၵူၺ်းၶႃႈ။ ႁဝ်းတေၸႂ်ႉ မိူၼ်ၸိူင်ႉၼင်ႇ ၼႆႉၵၼ်ၼႆၶႃႈၼေႃႈ။ ၼႆႉပဵၼ် any ၶႃႈ။ ၼႆႉပဵၼ် ၶွမ်ႇပႃႇသျိၼ်ႇၶႃႈ။ ၶဝ်ၸႂ်ႉတၢင်းၼႃႈ ၶဝ်ၸႂ်ႉၸွမ်း ၶွမ်ႇပႃႇသျိၼ်ႇၶႃႈ။ I have waited you long enough. I am not waiting any longer. ႁဝ်းပႂ်ႉသူ ႁိုင်ၵႃႈၼႆႉၼႆႉ မၼ်းၵုမ်ႇထူၼ်ႈယဝ်ႉ ႁဝ်းဢမ်ႇပႂ်ႉသူလႆႈလိူဝ်သေၼႆႉထႅင်ႈ ၼႆၶႃႈၼေႃႈ။ ၶဝ်ၸႂ်ႉၸွမ်း ၶွမ်ႇပႃႇသျိၼ်ႇၶႃႈ။ မိူၼ်ၼင်ႇ no ၼႆၵေႃႈ ၸႂ်ႉၸွမ်းလႆႈၶႃႈ။ This hotel is better than the other one and is no more expensive. ႁူဝ်ႇတႄႇၼႆႉ မၼ်းၶႅမ်ႉလိူဝ်သေတၢင်ႇဢၼ် ပေႃးယဝ်ႉၵေႃႈ မၼ်းဢမ်ႇၵႃႈ ၶဝ်ၸႂ်ႉၸိူင်ႉၼႆၶႃႈ။ ပေႃးယဝ်ႉ they ၶႃႈၼေႃႈ။ They ၼႆႉ မၼ်းသမ်ႉတေၸႂ်ႉလႆႈသွင်လၢႆးၶႃႈ။ လၢႆးၼမ်ႇပၢတ်ႈ 1 သမ်ႉ ႁဝ်းတေၸႂ်ႉ they ၼႆႉၵေႃႈ မၼ်းၸႂ်ႉၸွမ်း ၶွမ်ႇပႃႇသျိၼ်ႇၵူၺ်းၶႃႈ။ ၵူၺ်းမၼ်း လၢႆးၸႂ်ႉၼႆႉ တေမီးသွင်လၢႆးၶႃႈ။ လၢႆးၼမ်ႇပၢတ်ႈ 1 ၶႃႈ ႁဝ်းၸႂ်ႉသွၼ်ႉၵၼ်သွင်ဢၼ်ၶႃႈၼေႃႈ။ မၼ်းၸိူင်ႉၼၼ် မၼ်းတေပဵၼ်ၸိူင်ႉၼႆၶႃႈ။ The ၶွမ်ႇပႃႇသျိၼ်ႇ ပေႃးယဝ်ႉၵေႃႈ the ၵုမ်ႇၸၢမ် တေပဵၼ်ဝႃႈၸိူင်ႉၼႆၶႃႈ။ မၼ်းၸိူင်ႉၼင်ႇ the bigger the better ယႂ်ႇၵႃႈႁိုဝ်ၵေႃႈ လီၵႃႈၼၼ်ႉၼႆၶႃႈၼေႃႈ။ မၼ်းတေၸႂ်ႉသွၼ်ႉၵၼ်သွင်ဢၼ်ၸိူင်ႉၼႆ။ ၶႃႈတေၼႄပၼ် ဢႅၵ်ႉသႅမ်ႇပႄႇၶႃႈၼေႃႈ။ What sort of box do you want? A big one. Yes, the bigger the better. သူၶႂ်ႈလႆႈတိုၵ်ႈၸိူင်ႉႁိုဝ် ဢၼ်ယႂ်ႇႁႃႉ ၼႆၸိူင်ႉၼႆၶႃႈၼေႃႈ။ ၼႆႉပဵၼ် the ၼႆႉပဵၼ် ၶွမ်ႇပႃႇသျိၼ်ႇၶႃႈ။ ၶဝ်ၸႂ်ႉသွၼ်ႉၵၼ်သွင်ဢၼ်ၸိူင်ႉၼႆၶႃႈ။ ယႂ်ႇၵႃႈႁိုဝ်ၵေႃႈ လီၵႃႈၼၼ်ႉ ၶႂ်ႈဝႃႈၸိူင်ႉၼႆၶႃႈ။ ၼႆႉႁဝ်းၸႂ်ႉ the တၢင်းၼႃႈ ၶွမ်ႇပႃႇသျိၼ်ႇၶႃႈၼေႃႈ။ ထႅင်ႈလၢႆးၶႃႈ ႁဝ်းၸႂ်ႉလႆႈ the ၼၼ်ႉ မိူဝ်ႈယၢမ်းႁဝ်းလၢတ်ႈၶူဝ်းၶွင်ၼိုင်ႈဢၼ် ဢၼ်ပိုင်ႈဢိင်ထႅင်ႈတၢင်ႇဢၼ်ၶႃႈ။ မိူၼ်ၸိူင်ႉၼင်ႇ ၼႆႉၶႃႈ ၼႆႉပဵၼ် the ၶႃႈ ၼႆႉပဵၼ် ၶွမ်ႇပႃႇသျိၼ်ႇ ၵေႃႈၼႆႉၶႃႈ the ၼႆႉပဵၼ် ၶွမ်ႇပႃႇသျိၼ်ႇၶႃႈ။ ႁဝ်းၸႂ်ႉမိူၼ်ၼင်ႇ ၶူဝ်းၶွင်ၼိုင်ႈဢၼ် မၼ်းပိုင်ႈထိုင်ဢိင်ထႅင်ႈတၢင်ႇဢၼ်ၶႃႈၼေႃႈ။ The more expensive the hotel, the better the service. ႁူဝ်ႇတႄႇၼၼ်ႉ မၼ်းၵႃႈၵႃႈႁိုဝ်ၵေႃႈ ၶဝ်လဵင်ႉလူၶႅမ်ႉၵႃႈၼၼ်ႉ။ ႁဝ်းၸၢင်ႈၸႂ်ႉၸိူင်ႉၼႆလႆႈၶႃႈ။ ပေႃးယဝ်ႉ ၼႆႉပဵၼ်တွၼ်ႈဢၼ်ၸႂ်ႉၸွမ်း ၶွမ်ႇပႃႇသျိၼ်ႇလႆႈၶႃႈၼေႃႈ။ ထႅင်ႈဢၼ်ႁမ်ႉ မၼ်းတေပဵၼ် ပေႃးဝႃႈႁဝ်းလၢတ်ႈ ႁဝ်းတေလၢတ်ႈသမ်ႉ ၶွမ်ႇပႃႇသျိၼ်ႇၼႆႉ တႃႇတေလၢတ်ႈသဵင်မဵဝ်းမဵဝ်း ဢၼ်လႅၵ်ႈလၢႆႈယူႇသင် ဢၼ်လႅၵ်ႈလၢႆႈယူႇတႃႇသေႇၶႃႈ။ သဵင်မဵဝ်းမဵဝ်း ဢၼ်မၼ်းလႅၵ်ႈလၢႆႈယူႇတႃႇသေႇၶႃႈ။ မိူၼ်ၼင်ႇ better and better ၶႅမ်ႉယဝ်ႉၶႅမ်ႉထႅင်ႈ ၸိူင်ႉၼႆၶႃႈ။ ၸိူင်ႉၼႆၶႃႈၼေႃႈ။ ႁဝ်းလၢတ်ႈ ႁဝ်းသႂ်ႇ သွၼ်ႉၵၼ်သွင်ဢၼ်ၼၼ်ႉၼႃႇၶႃႈ။ ဢင်းၵိတ်ႉသူၼၼ်ႉ မၼ်းၶိုပ်ႈၼႃႈမႃး ပေႃးယဝ်ႉၵေႃႈ မၼ်းၶႅမ်ႉယဝ်ႉၶႅမ်ႉမႃးထႅင်ႈၶႃႈ။ မၼ်းတေလႅၵ်ႈလၢႆႈၵႂႃႇလီလီၶႃႈ။ ၶႅမ်ႉယဝ်ႉၶႅမ်ႉထႅင်ႈ မိူၼ်ၼင်ႇ လိူဝ်ယဝ်ႉလိူဝ်ထႅင်ႈၶႃႈ။ This day more and more people are learning English. ၼႂ်းဝၼ်းမိူဝ်ႈၼႆႉ ၵူၼ်းသွၼ်ဢင်းၵိတ်ႉ မၼ်းၼမ်ယဝ်ႉ မၼ်းၼမ်မႃးထႅင်ႈၼႃႇၶႃႈ။ မၼ်းယူႇတီႈလဵဝ်ၶႃႈ။ မၼ်းတေလႅၵ်ႈလၢႆႈၵႂႃႇလီလီ ၸိူင်ႉၼၼ်ၶႃႈ။ ႁဝ်းၸင်ႇၸႂ်ႉ ၶူဝ်ႇပရႄႇတိတ်ႉ သွၼ်ႉၵၼ်သွင်ဢၼ်ၼၼ်ႉၼႃႇၶႃႈ။ ပေႃးယဝ်ႉ ထႅင်ႈဢၼ်ၶႃႈ elder and older ၶႃႈၼေႃႈ။ Elder and older ၼႆႉ ႁဝ်း ၽွင်းမိူဝ်ႈႁဝ်းလၢတ်ႈလွင်ႈၼႂ်းမူႇႁေႃႁိူၼ်းႁဝ်းၼၼ်ႉ ႁဝ်းၸင်ႇၸႂ်ႉ older and elder ၶႃႈ။ မိူၼ်ၸိူင်ႉၼင်ႇ ႁဝ်းတႅၵ်ႈၼိူင်းၵၼ် တင်းၼႂ်းမူႇႁေႃႁိူၼ်းႁဝ်း ၵူၼ်းသီႇၵေႃႉၵေႃႉၶႃႈ။ မိူၼ်ၸိူင်ႉၼင်ႇ ၼႃႇၶႃႈ My elder sister is a doctor. ပီႈၼၢင်း ဢၼ်ၵေႃႉယႂ်ႇႁေၵဝ်ၼၼ်ႉ ပဵၼ်မေႃယႃ။ ၼၼ်ႉၵေႃႈ ႁဝ်းၸၢင်ႈၸႂ်ႉလႆႈ My older sister ၼႆၵေႃႈ ၸၢင်ႈၸႂ်ႉလႆႈၶႃႈၼေႃႈ။ ၼႆႁဝ်းၸၢင်ႈၸႂ်ႉလႆႈၶႃႈၼေႃႈ။ ၵူၺ်းၵႃႈဝႃႈ ၽွင်းမိူဝ်ႈႁဝ်း တႅၵ်ႈၼိူင်းၵၼ် တၢင်းၼႂ်းမူႇႁေႃႁိူၼ်းႁဝ်းၼၼ်ႉ ႁဝ်းတေၸၢင်ႈၸႂ်ႉလႆႈ older မဵဝ်းလဵဝ်ဝႆႉၶႃႈ ၼႃႇၶႃႈ။ My sister is older than me. ပီႈၼၢင်းၵဝ် ၵေႃႉယႂ်ႇႁေၵဝ် ႁဝ်းၸႂ်ႉလႆႈၸိူင်ႉၼႆ။ ၵူၺ်းၵႃႈ ႁဝ်းဢမ်ႇၸႂ်ႉလႆႈ My sister is elder than me ၼႆ ႁဝ်းဢမ်ႇၸႂ်ႉလႆႈၶႃႈ။ မၼ်းယၢင်ႇၵႃႈၼႆႉၼႆ ႁဝ်းဢမ်ႇၸႂ်ႉလႆႈၶႃႈ။ ဢၼ်ၼႆႉၼႆ ဢမ်ႇၸႂ်ႉလႆႈ။ ပေႃးဝႃႈႁဝ်းၶႂ်ႈတႅၵ်ႈၼိူင်းၵၼ် ပီႈၼၢင်းၵဝ် ၵေႃႉယႂ်ႇႁေၵဝ် ၸိူင်ႉၼႆ ႁဝ်းတေလႆႈၸႂ်ႉ older မဵဝ်းလဵဝ်ၵူၺ်းၶႃႈ။ ၵွပ်ႈပိူဝ်ႈသင်ၼႆ elder ၼႆႉ ႁဝ်းၸႂ်ႉလႆႈတၢင်းၼႃႈ noun ဢၼ်လဵဝ်ၵူၺ်းၶႃႈ။ ယၢင်ႇၵႃႈၼႆႉၶႃႈ ၼႆႉပဵၼ် noun ၶႃႈ။ ႁဝ်းၸႂ်ႉလႆႈတီႈၸိူင်ႉၼႆ တီႈလဵဝ်ၵူၺ်းၶႃႈ။ ဢေႃႈ ၶႃႈတေမႃးလၢတ်ႈသမ်ႉၼႄၶိုၼ်းၶႃႈၼေႃႈ။ ဢၼ်ပဵၼ်ၶေႃႈၸိူဝ်းၼႆႉၼႆႉ ႁဝ်းတေၸၢင်ႈၸႂ်ႉလႆႈၸွမ်း ၶူဝ်ႇပရႄႇတိတ်ႉၶႃႈ၊ ၸႂ်ႉတၢင်းၼႃႈ ၶူဝ်ႇပရႄႇတိတ်ႉ။ ဢၼ်ပဵၼ် မၢတ်ႈၶဝ် ဢလွၵ်းၶဝ်ၸိူဝ်းၼႆႉၶႃႈၼေႃႈ၊ any and no, the and the။ ဝႃႈ the and the ၼႆႉ မၼ်းလၢႆးၸႂ်ႉၼႆႉ မီးသွင်မဵဝ်းၶႃႈ။ တေၸႂ်ႉသွၼ်ႉၵၼ်လႆႈၸိူင်ႉၼႆႁေ ထႅင်ႈလၢႆးၶႃႈ။ ပေႃးဝႃႈႁဝ်းၶႂ်ႈလၢတ်ႈ လွင်ႈၶူဝ်းၶွင်ၼိုင်ႈဢၼ် ဢၼ်ပိုင်ႈဢိင်ထႅင်ႈတၢင်ႇဢၼ်ၶႃႈ။ ပေႃးယဝ်ႉၵေႃႈ ႁဝ်းၸႂ်ႉလႆႈသွၼ်ႉၵၼ် မိူၼ်ၼင်ႇႁဝ်းၶႂ်ႈလၢတ်ႈလွင်ႈဢၼ်လႅၵ်ႈလၢႆႈၵႂႃႇ ဢၼ်ၼၼ်ႉယူႇတီႈလဵဝ်ႁေ ဢၼ်ၶိုပ်ႈၼႃႈမႃး ဢၼ်ၼၼ်ႉၵေႃႈ ၼမ်ယဝ်ႉၼမ်မႃးထႅင်ႈ ႁဝ်းၸႂ်ႉလႆႈသွၼ်ႉၵၼ်ၸိူင်ႉၼႆသွင်ဢၼ်ၶႃႈ။ ပေႃးယဝ်ႉၵေႃႈ older and elder ၶႃႈ။ ပေႃး older ၼႆႉ မၼ်းတေၸႂ်ႉလႆႈ မိူၼ်ၼင်ႇမႂ်ႇ elder ၼႆႉ မၼ်းတေၸႂ်ႉလႆႈတၢင်းၼႃႈ noun ဢၼ်လဵဝ်ၵူၺ်းၶႃႈ။ တေဢမ်ႇၸႂ်ႉလႆႈ မိူၼ်ၼင်ႇ My sister is elder than me ၼႆၼႃႇ တေဢမ်ႇၸၢင်ႈၸႂ်ႉလႆႈၶႃႈ။ မီးၼင်ႇၼႆၵူၺ်းၶႃႈ။ ၶႂ်ႈလၢတ်ႈ ၶႂ်ႈၽိူမ်ႉ ႁၢင်ႈၵေႃႈ လၢတ်ႈမႃးလႆႈၶႃႈ။ ၸွမ်းၼင်ႇၸုမ်းႁဝ်းၶႃႈ ႁူႉတေသပ်းလႅင်းၼႄပၼ်ၼႃႇၶႃႈ။